မႂ်ႇသုင်သဵင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၸၢႆးၵွၼ်းၶိူဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄဝႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈၶဝ်ႈႁဵတ်းၵၢၼ်တီႈ ပေႃႇရိသတ်း တေႃႇပလိတ်ႉၼႃႇၼႆ ႁဝ်းၶႃႈသမ်ႉတေလႆႈသမၵ်ႉၸိူင်ႉႁိုဝ်ၶႃႈၼေႃႈ။ ႁဝ်းၶႃႈသမ်ႉတေလႆႈ ဢတၢင်ႇၶဝ်ႈၸိူင်ႉႁိုဝ် မဵၵ်ႉဢႅပ်ႉပလီႇၶေးသျိၼ်းမၼ်းၸိူင်ႉႁိုဝ်ၼႆၶႃႈၼေႃႈ။ တေမီးလၢႆးလၢႆၽွင်ႈၼႆ ႁဝ်းၶႃႈမႃးႁဵၼ်းႁူႉလႄႈ မႃးႁူမ်ႈတူၺ်းၵႂႃႇၸွမ်းၵၼ် ၼႂ်းဝီႇတီႇဢူဝ်ႇၼႆႉၶႃႈ။ လႃႈသုတ်းၼႆႉ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ဢူဝ်ႇၶေႇ ၼႆႉ သင်ၸိူဝ်ႉဝႃႈ ႁဝ်းတဵၵ်းၶဝ်ႈမႃးယဝ်ႉၼႆ မၼ်းတေမႃးပွင်ႇၸိူင်ႉၼႆၶႃႈၼႃႇ။ မၼ်းတေမီးတူဝ်လိၵ်ႈ မၼ်းၸိူင်ႉၼင်ႇ ၶေႃႈႁၢမ်ႈႁႃႉ ဢၼ်ၶဝ်လႆႈသႂ်ႇတင်းၼမ်ၼၼ်ႉၶႃႈၼေႃႈ။ ဢၼ်ၶဝ်ႁၢမ်ႈဝႆႉလႄႈ ဢၼ်ႁဝ်းထုၵ်ႇလီႁဵတ်းၼၼ်ႉၶႃႈၼႃႇ။ ဢူဝ်ႇၶေႇ မၼ်းတေမီးဝႆႉၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေလူင်းမႃးတၢင်းတႂ်ႈသုတ်းသုတ်းၶႃႈၼေႃႈ။ ႁဝ်းၶႃႈတေလႆႈမႃးတဵၵ်းပၼ်တီႈဢၼ်ဝႃႈ ข้าพเจ้ายอมรับเงื่อนไขและข้อกำหนด ၼႆၶႃႈၼႃႇ။ ႁဝ်းၶႃႈတေလႆႈမႃးတဵၵ်းပၼ်ဢၼ်ၼႆႉၵမ်းၼိုင်ႈသေလႄႈ ขั้นตอนถัดไป ၼႆၶႃႈ ၵမ်းၼိုင်ႈၶႃႈၼႃႇ။ ႁဝ်းၶႃႈတေတဵၵ်းပၼ်တီႈဢၼ်သီ တူဝ်လိၵ်ႈသီသွမ်ႇၼၼ်ႉၶႃႈၼေႃႈ။ ၵမ်းၼႆႉၼႆႉ ဢူၺ်းၵေႃႉဢူၺ်းသဵဝ်ႇၶဝ်တေႁၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉ ႁဝ်းယူႇပရထဵတ်ႈဢီႈသင်ၼၼ်ႉၶႃႈၼႃႇၼေႃႈ။ ႁဝ်းယူႇပရထဵတ်ႈဢီႈသင် ႁဝ်းယူႇမိူင်းသင်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းယူႇမိူင်းထႆးၼႆၵေႃႈ တဵၵ်းတီႈဢလမ်ႇထႆးၼႆႉၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းယူႇမိူင်းလၢဝ်းၵေႃႈ တဵၵ်းတီႈလၢဝ်းၼႆႉ တဵၵ်းတီႈလၢဝ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းယူႇမိူင်းၵမ်ႇပူးတီးယႃးၵေႃႈ တဵၵ်းၵမ်ႇပူးတီးယႃးၶႃႈၼႃႇ။ သင်ၸိူဝ်ႉဝႃႈ ယူႇမိူင်းမၢၼ်ႈၼႆၵေႃႈ တဵၵ်းမိူင်းမၢၼ်ႈၼႆ ၸိူင်ႉၼႆၶႃႈၼေႃႈ။ တဵၵ်းၸွမ်းဢလမ်ႇမၼ်းၼၼ်ႉၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းတေမႃးတူၺ်းၶႃႈတႄႉ ၶႃႈတေတဵၵ်းတီႈထႆးၼႆႉၶႃႈၼေႃႈ။ ဢွၼ်တၢင်းသုတ်းၼၼ်ႉၼႆႉ ၸိုဝ်ႈႁဝ်းၶႃႈၼေႃႈ။ သႂ်ႇၸိုဝ်ႈႁဝ်း ဢူဝ်ႇၶေႇ ၸိုဝ်ႈၶႃႈၼေႃႈ ၸၢႆး ဢူဝ်ႇၶေႇ ဢၼ်ၼႆႉ တီႈယူႇၶႃႈၼေႃႈ။ ที่อยู่ เลขที่ ဢၼ်ၼႆႉ ပွင်ႇဝႃႈ ႁဝ်းသႂ်ႇလိၵ်ႈတီႈယူႇႁဝ်းၵေႃႈလႆႈၶႃႈၼေႃႈ။ 1 2 3 မိူၼ်ၸိူင်ႉဝႃႈ ပေႃးႁဝ်းဢမ်ႇမီးတီႈယူႇ မၼ်းတေဝႃႈမီးတိုၵ်းၼႆၶႃႈၼႃႇ ဢႃႇၶၢၼ်ႇၼႆႉ ၼႂ်းသၢမ်ဢၼ်ၼၼ်ႉၼႆႉ ႁဝ်းသႂ်ႇဢၼ်လႂ်ၶႃႈၵေႃႈလႆႈၼၼ်ႉၶႃႈၼေႃႈ။ မၢင်တီႈၼႆႉ မၼ်းတေမီးလဵၵ်ႈထီႈ မၼ်းၵေႃႈပဵၼ်လႆႈ လဵၵ်ႈမၢႆႁွင်ႈႁဝ်းၼၼ်ႉၶႃႈၼႃႇ။ မၢႆႁိူၼ်းႁဝ်းၼၼ်ႉ လႅပ်ႈတေမီးၼႆၶႃႈၼေႃႈ။ ပေႃးဢမ်ႇမီးၵေႃႈ သႂ်ႇတီႈယူႇႁဝ်းၵေႃႈလႆႈ ၸိုဝ်ႈတီႈယူႇႁဝ်းၼၼ်ႉၼႃႇ။ ၵမ်းၼႆႉ จังหวัด ၶႃႈၼေႃႈ ၸႄႈတွၼ်ႈၼႆႉ จังหวัด ၸႄႈတွၼ်ႈၼႆႉ မၼ်းၵေႃႈတေ ႁဝ်းမႃးတဵၵ်းတီႈၶိတ်ႇဢွၼ်ႇဢိတ်းၼႆႉၶႃႈၼႃႇ မၼ်းတေဢွၵ်ႇမႃးဝႃႈ ႁဝ်းယူႇတီႈလႂ်တီႈလႂ်ၽွင်ႈၼၼ်ႉၶႃႈၼႃႇၼေႃႈ။ ႁဝ်းယူႇ จังหวัด လႂ်ၵေႃႈ ႁဝ်းၵေႃႈသႂ်ႇ จังหวัด ၼၼ်ႉၶႃႈၼႃႇ။ ၸႄႈတွၼ်ႈလႂ်ၵေႃႈ သႂ်ႇၸႄႈတွၼ်ႈၼၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈတေဢဝ်တူၺ်း เชียงราย ၼႆၶႃႈၼႃႇ။ เชียงราย ၼႆႉ ၵမ်းၼႆႉ อำเภอ และเขต ၶႃႈၼႃႇ။ อำเภอ และเขต ၼႆႉ ႁဝ်းၵေႃႈတဵၵ်းၶဝ်ႈၼႂ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းယူႇ ပေႃးႁဝ်းတဵၵ်းပၼ် ၸႄႈတွၼ်ႈယဝ်ႉၼႆ ၼႂ်းၸႄႈတွၼ်ႈမၼ်းတေမႃး ၸႄႈဝဵင်းၶႃႈၼႃႇ။ ၼႂ်းၸႄႈတွၼ်ႈၼၼ်ႉ ၸႄႈဝဵင်းဢီႈသင်လၢႆလၢႆၼႆႉ ႁဝ်းၵေႃႈတူၺ်းၶႃႈၼေႃႈ ဝႃႈမၼ်းပဵၼ်ၸႄႈဝဵင်းသင်ၶႃႈၼႃႇ။ เชียงราย ၶႃႈတေဢဝ် แม่สาย ၶႃႈၼႃႇ။ ဢူဝ်ႇၶေႇ เชียงราย မိူၼ်ၵၼ်ၶႃႈၼႃႇ။ ၵမ်းၼႆႉ ၸႄႈဝဵင်းၼၼ်ႉ ဢဝ် แม่สาย။ ၵမ်းၼႆႉၼႆႉ ႁဝ်းမႃးတူၺ်း ตำบล မၼ်းတီႈၼႆႈၶႃႈၼႃႇ။ แขวง မၼ်းၼၼ်ႉၼႆႉ ႁဝ်းတေဢဝ်ဢီႈသင်ၶႃႈၼေႃႈ။ တီႈၼႆႈၵေႃႈ မၼ်းတေမီးလၢႆလၢႆဢၼ်ၶႃႈၼႃႇ ဝႃႈ ตำบล ႁဝ်းပဵၼ်ဢီႈသင်ၼႆၵေႃႈ ႁဝ်းၵေႃႈလိူၵ်ႈဢၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈတေလိူၵ်ႈပၼ် แม่สาย ၶႃႈၼႃႇ။ ဢူဝ်ႇၶေႇ တီႈ เพศ ဢၼ်ဝႃႈၼႆႉၵေႃႈ ႁဝ်းပဵၼ်ၼၢင်းယိင်းႁႃႉ ႁဝ်းပဵၼ်ၵူၼ်းၸၢႆးၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ သႂ်ႇၵူၼ်းၸၢႆး၊ ပေႃးပဵၼ်ၼၢင်းယိင်းၵေႃႈ သႂ်ႇပၼ်ၼၢင်းယိင်းၶႃႈၼႃႇ။ တီႈဝၼ်းလိူၼ်ပီၵိူတ်ႇၼႆႉၵေႃႈ ႁဝ်းၵိူတ်ႇဝၼ်းသင်ၵေႃႈ ႁဝ်းၵေႃႈသႂ်ႇဝၼ်းၼၼ်ႉၶႃႈၼႃႇ။ ႁဝ်းၵိူတ်ႇဝၼ်းသင်လၢႆလၢႆၼႆၶႃႈၼေႃႈ။ ၵိူတ်ႇဝၼ်းသင်ၵေႃႈ သႂ်ႇဝၼ်းၼၼ်ႉၶႃႈၼႃႇ။ ဢူဝ်ႇၶေႇ ၶႃႈတေၸၢမ်းသႂ်ႇတူၺ်းသေၼႆႉ။ ဢၼ်ၼႆႉပဵၼ်ၸိုဝ်ႈ ၾဵတ်ႉပုၵ်ႉ ႁဝ်းၶႃႈၼႃႇ။ ၵေႃႈလႄႈဝႃႈ တႆးဢွၼ်ႇၼႆႉ ဢၼ်ၼႆႉၸၢမ်းတူၺ်းလၢႆလၢႆၶႃႈၼႃႇ တႆးဢွၼ်ႇ။ ႁဝ်းသႂ်ႇဝႃႈ ၾဵတ်ႉပုၵ်ႉ ႁဝ်းၸိုဝ်ႈဝႃႈႁိုဝ်ၵေႃႈ ႁဝ်းၵေႃႈသႂ်ႇၸိူင်ႉၼၼ်ၶႃႈၼႃႇ။ မၼ်းတေႁၼ်တီႈ ၾဵတ်ႉပုၵ်ႉ ႁဝ်းၵမ်းလဵဝ်ၼေႃႈ။ ဢၼ်ၼၼ်ႉၼႆႉ တင်ႈရႁတ်ႉၽၢၼ်ႇၶဝ်ႈ တင်ႈရႁတ်ႉၽၢၼ်ႇၶဝ်ႈသူႇရပူပ်ႇ ဢၼ်ၼၼ်ႉ ဢမ်ႇၸႂ်ႈဝႃႈ တေလႆႈဢဝ်ရႁတ်ႉ ၾဵတ်ႉပုၵ်ႉ ႁဝ်းမႃးသႂ်ႇၶႃႈၼႃႇ။ ဢၼ်ၼႆႉ ႁဝ်းတိတ်းတင်ႈဢဝ်မႂ်ႇမႂ်ႇၶႃႈၼေႃႈ။ ႁဝ်းသႂ်ႇမႂ်ႇမႂ်ႇ 1 2 3 4 6 7 8 9 10 ၵေႃႈလႆႈၶႃႈၼႃႇ။ တီႈသုတ်းမၼ်းတေလႆႈပဵၼ်ႁူၵ်းတူဝ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈပဵၼ်ရႁတ်ႉတွၼ်ႈတႃႇၶဝ်ႈရပူပ်ႇမၼ်း။ ဢၼ်ၼႆႉ သႂ်ႇဝိူဝ်ႇထူဝ်းႁဝ်းၶႃႈၼႃႇ။ သႂ်ႇဝိူဝ်ႇထူဝ်းႁဝ်းၼႆႉ ဢူဝ်ႇၶေႇၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈမႃးတဵၵ်းတီႈ รับรหัส SMS ၼၼ်ႉၶႃႈၼႃႇ။ ၼႂ်းရႁတ်ႉ ၼႂ်း SMS ႁဝ်းၼၼ်ႉၼႆႉ ၼႂ်းၶေႃႈၵႂၢမ်းႁဝ်းၼၼ်ႉၼႆႉ ၶဝ်တေသူင်ႇမႃးပၼ်ရႁတ်ႉသီႇတူဝ်ၶႃႈၼႃႇ။ ဝၢႆးသေၼၼ်ႉ ပေႃးၶဝ်သူင်ႇမႃးယဝ်ႉၵေႃႈ ႁဝ်းၵေႃႈသႂ်ႇပၼ် ၽၢႆႇတၢင်းသၢႆႉမိုဝ်းၼႆႉၶႃႈၼႃႇ။ ၽၢႆႇတၢင်းသၢႆႉမိုဝ်း ယဝ်ႉၵေႃႈ ขั้นตอนต่อไป ၼႆႉၶႃႈၼႃႇ။ ပေႃးဝႃႈ ขั้นตอนต่อไป ၼႆႉၵေႃႈ ပေႃးဝႃႈ ขั้นตอนต่อไป ၼၼ်ႉၶႃႈၼႃႇ။ ဢူဝ်ႇၶေႇ ပေႃးၶၼ်ႈတွၼ်ႈတေႃႇပႆၼႆႉ မၼ်းတေမႃးထိုင်တီႈၼႆႈၶႃႈၼႃႇ။ ဝၢႆးသေသႂ်ႇယဝ်ႉၼႆႉ ႁဝ်းၵေႃႈတဵၵ်းပၼ်တီႈသီၶဵဝ်ၶဵဝ်ၼႆႉၶႃႈၼႃႇ။ ပေႃးတဵၵ်းပၼ်သီၶဵဝ်ၶဵဝ်ၼႆႉၵေႃႈ မၼ်းၵေႃႈယဝ်ႉၵႂႃႇယဝ်ႉၶႃႈၼေႃႈ။ မၼ်းၵေႃႈတေႁၼ်ဢွၵ်ႇမႃးၵမ်းလဵဝ်ၶႃႈၼႃႇ။ ၵူၺ်းၵႃႈ ၶႃႈတႄႉၵေႃႈ ၶႃႈသမၵ်ႉဝႆႉယဝ်ႉၶႃႈၼႃႇ။ ၵူၺ်းၵႃႈ ၶႃႈတေဢမ်ႇတဵၵ်းယဝ်ႉၶႃႈၼေႃႈ။ လၢႆးသမၵ်ႉမၼ်း ၶၼ်ႈတွၼ်ႈသမၵ်ႉမၼ်းၵေႃႈ တေမီးမွၵ်ႈၼႆႉၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ်လွၵ်းလၢႆး ဢၼ်ႁဝ်းၶႃႈတၢင်ႇၶဝ်ႈ ဢႅပ်ႉပလီႇၶေးသျိၼ်းမၼ်း ဢၼ်မၼ်းၵေႃႈ သမၵ်ႉၶဝ်ႈၶႃႈၼေႃႈ။ ပေႃးၵႂၢမ်းထႆးတေဝႃႈ သမၵ်ႉၶဝ်ႈၼႆ လၢႆးသမၵ်ႉၶဝ်ႈမၼ်း လၢႆးတၢင်ႇၶဝ်ႈမၼ်း လၢႆးႁဵတ်းဢႅပ်ႉပလီႇၶေးသျိၼ်းမၼ်းၵေႃႈ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈလႆႈႁၼ်ၵႂႃႇၸွမ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ သူၼ်ၸႂ်ၶဝ်ႈမႃးႁဵတ်းၼႆၵေႃႈ ယိၼ်းလီႁပ်ႉတွၼ်ႈယူႇတႃႇသေႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။